ဢၼ်ႁဝ်းၼၢဝ်ၼႆႉၼေႃႈ ၼၢဝ်ယွၼ်ႉၼင်ႇလၢၼ်ၼႆႉ ဝႃႈယၢင်ႇၶမ်လၢၼ်ၼႆႉ တၢင်းႁၵ်ႉၶမ်ဝႆႉၼင်ႇၼႆၼႆၸႂ်ႈ။ ႁဝ်းႁူႉလူႉၼိူဝ်ႉသုမ်ႇလိူဝ်ႇ ဢိတ်းသုမ်ႇမီးၼူမ်းၼၢဝ် ႁဝ်းၵေႃႈႁူႉလူႉဢႃႈ။ သူတေၽၢတ်ႇႁဝ်းလႆႈႁိုဝ်ဝႃႈၼၼ်။ မိူဝ်ႈၼႆႉ တႅမ်ႈပႆႇၵႂႃႇၼႃႈ မိူဝ်ႈၽုၵ်ႈၵၼ်ၵႂႃႇ။ ဢၼ်ၼၢင်းလူင်တႄႉ ဢမ်ႇပေႃးဝႃႈယဝ်ႉ ပွမ်ႉယႃၼႆႉ တၢႆဢိူဝ်ႈၼၼ်ႉတႄႉ။ ဝႆႉတႃႇမေးပၢႆ ပုတ်ႈပုတ်ႈပုတ်ႈၵႂႃႇ ငိုၼ်းငိုၼ်းၶမ်းၶမ်း သူႇမႆႈၸႂ်သင်သေ ၸူမ်းမႃးၸူမ်းၼႃႇ ပေႃးဝႃႈၼၼ်တႄႉၵေႃႈ ႁဝ်းၵေႃႈၸူမ်းမႃးသူၶႂ်ႈႁူႉ ႁဝ်းၸႂ်ဢမ်ႇလီ ႁဝ်းၸႂ်ဢမ်ႇလီဝႃႈ ႁဝ်းၶီၸႂ်ပေႃးဝၢႆးသူၵႂႃႇႁေ တိုဝ်းငိုၼ်းၼႆႉၵေႃႈ ငိုၼ်းႁဝ်းဢိူဝ်ႈ၊ ႁွႆၶမ်းၼႆႉၵေႃႈ ၶမ်းႁဝ်းဢိူဝ်ႈ၊ ၼုင်ႈၶူဝ်းၼႆႉၵေႃႈ ၶူဝ်းႁဝ်းဢိူဝ်ႈ။ ၵုမ်ႇဝႃႈၼႆ ႁင်းၵၼ်ၼႆႉ တိၵ်းတိၵ်း ႁဝ်းဢမ်ႇပဵၼ်ယူႇပဵၼ်သဝ်း ပၢႆႈမိူဝ်းၼႆႉယဝ်ႉဢေႃႈ။ ပဵၼ်မူတ်း ပဵၼ် သူသဵင်ႈသဵင်ႈ ဢေႈ သူသဵင်ႈသဵင်ႈၼႃႇ။ ဝႃႈ ၶိင်းလူင် သူပ်းၵူင်ၼွၼ်းသဝ်းၵေႃႈ ၸွႆႈမႄးလဝ်း ဢေႃႈ ႁၢင်ႈဢွၼ်ႇ ၵူၼ်းၼႂ်းလေႃးၵသင်ႇၶႃႇရ မၼ်းၵေႃႈပဵၼ်ၸိူင်ႉၼႆ မိူဝ်ႈတဵမ်ၵွၼ်ႇပဵၼ်မႃးယဝ်ႉ။ မႄႈလူင်တႄႉ ၶႂ်ႈၼၢဝ်ၵေႃႈ ဢမ်ႇတွၼ်ႈဢဝ်ယႃၸွႆး၊ ၶႂ်ႈၶွႆႈၵေႃႈ မၼ်းၶွႆႈလိူဝ်လွၼ်ႉ ႁႂ်ႈတွၼ်ႈသေလၢႆ။ ႁူဝ်ၼႃႈၸၢႆး ၸႂ်ၵူဝ်ဢၢႆသွၵ်ႈလွၼ်ႉ ၸႂ်ၶူၺ် ၸႂ်သူၺ် ၶွၵ်ႈလွၼ်ႉ ၸႂ်ဝၼ်းၼၢင်းယိင်းဢွၼ်ႇ တၢမ်းပၢႆလႄႈ သူၼေႃႈၼေႃႈ သူၼေႃႈၼေႃႈ ၵေႃႈယဝ်ႉ။ ဢိူဝ်ႈ ၵမ်းမိူဝ်ႈၽုၵ်ႈမႃးဢေႃႈ ၶႅၼ်းၶူဝ်းယၢမ်းလဵဝ်ၼႆႉ ႁဝ်းၵႂႃႇမိူဝ်ႈၼႆႉၼႃႇ သူၼႃႇ။ ဢေႃႈ ၵႂႃႇလႃႈ ပေႃးသူဢၢပ်ႈပၼ်ႁဝ်းမူတ်းမူတ်းၵေႃႈ ဢၢပ်ႈယဝ်ႉ ဢၢပ်ႈယဝ်ႉ ယႃႇမႆႈၸႂ်လႃႈ။ ဢေႈၼႆႉ ဢေႃႈ ႁဝ်းၵႂႃႇၼႃႇ ႁဝ်းၵႂႃႇၼႃႇၼႆႉဢေႃႈ။ ဢေႃႈ ၸွင်ႇသူတေၼၢၼ်းမႃးၶႃႈဢေႃႈ။ ပေႃးၶူဝ်းၶၢတ်ႇသဵင်ႈယဝ်ႉၵေႃႈ မႃးၵႃႈ။ တၢင်းပဵၼ်ႁဝ်းၼႆႉ တႅမ်ႈပေႃးၼမ်ယဝ်ႉပီႈ။ ၼမ် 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 ၼမ်။ ပဵၼ်ၵေႃႉလဵဝ်ၵူၺ်းၼႃႇ မၼ်းၼမ်။ မီးၽႂ်ပဵၼ်ထႅင်ႈၸိူင်ႉၼႆၼႆႉ။ တၢင်းပဵၼ်ၼမ် မီးၽႂ်ပဵၼ်ထႅင်ႈ။ မီးသူၵူၺ်းယဝ်ႉ ဢၼ်ပဵၼ် ပဵၼ်ၼမ် မီးၵေႃႉလဵဝ်ၵူၺ်း။ ႁဝ်းဢၢပ်ႈၶႅၼ်းဝႆႉယဝ်ႉ။ ၶႅၼ်းၵႃႈ ၶႅၼ်းၵႃႈ။ မၼ်းတေၶႅၼ်းၼေႃႈ။ သူယႃႇမႆႈၸႂ်ၼႃႇ။ ၵႂႃႇယဝ်ႉ ၵႂႃႇယဝ်ႉ ၵမ်းၼႆႉ ၶိင်းဢႃႈ ႁေႃႈလင်ဝူဝ်းဢေႇ တၢင်ႇလႆလူင်းၵႂႃႇၸီႉပိူၼ်ႈ ၵႂႃႇၵႃႉမိူင်းၵိုင်ၵႃႈလဵတ်ႈပုၼ်ႉဝႆႉ တပဵင်း 50 ဝူဝ်း 500 ၵႂႃႇၵႃႉယဝ်ႉ ၵမ်းၼႆႉ ယဝ်ႉ ၼၢင်းသထေးၼႆႉ ၼၢဝ်တိၵ်းတိၵ်းယဝ်ႉ ၼၢဝ်တိၵ်းတိၵ်း သူမ်ႈသူပ်းၶူမ်ၵရိၵ်ႈ ဢမ်ႇမီးလွင်ႈတၢင်းသင်ယႃၽေႃႇ ၵမ်းမႃးၼႆႉ ဝႆႉဝၼ်းၼိုင်ႈလႄႈဝၼ်းၼိုင်ႈ ၼၢဝ်တႄႉၼႃႇဝႃႈ ဢမ်ႇပဵၼ်သင်တေႃႇ ႁိုဝ်တွၼ်ႈယၢင်းသၢၼ် သႃႇသႂ်တႄႉ ဢမ်ႇၶႂ်ႈလုၵ်ႉၶႂ်ႈငွၵ်ႈ တူၺ်းမဵဝ်းၶွင် ပိူၼ်ႈယိၼ်းၼူၼ်ႉၼၵ်းၼႃႇ ႁႃငၢၼ်းၶဝ်ၼႃႇဢိူဝ်ႈတႃႇ ပဵၼ်ဢၼ်တၼ်ၸႂ်မိူင်းၵွၼ်း ဢေးလူၸႂ် ဢေးလူၶၢဝ်ၼူၼ်းသွင် ၶုၼ်မၢင်သႃႇ ၼႂ်းပီဝၼ်းၵႃး ပၢၵ်ႇၵၢမ်ႇၸၢမ်ႇမႄႈၸဝ်ႈ လုၵ်ႈၸဝ်ႈၵွႆးဢိူဝ်ႈ လုၵ်ႈဢိူၺ်း ဝႃႈ မႃးလႄႈၶႃႈမႄႈဢိူၺ်း လႅၼ်ႈၵႂႃႇ ၵႂႃႇမွၵ်ႇမႄႈလိုၼ်းသူ မႄႈၼွႆႉသူ ၵႂႃႇႁႃသြႃႇမႃးယႃၵဝ်လူး။ ဢၼ်ၵဝ်မႄႈၼႆႉ ဢိူဝ်ႈ ၵေႃႈတဵမ်လွတ်ႈလႆႈတၢင်းတၢႆ ဢမ်ႇႁူႉၵေႃႈဢမ်ႇယႃလုၵ်ႈဢိူၺ်း လုၵ်ႈ ဝၢႆးဢူႈသူၵႂႃႇၼႆႉ လႆႈယူႇ 10 ဝၼ်းပၢႆ 20 ဝၼ်းမႃးၼႆႉ လႆႈၵေႃႈၶႅၼ်းဢူၼ်ႈၼႃႇယဝ်ႉယဝ်ႉ မႄႈဝႃႈ။ ၵူႈဝၼ်းတႄႉ မႄႈၼၢင်းၶႂ်ႈလုၵ်ႉၶႂ်ႈငွၵ်ႈ ၵူႈပွၵ်ႈတႄႉ ယင်းၶႂ်ႈၵိၼ်ၶဝ်ႈဢိတ်းဢီႈဢီႈ။ ၵမ်းၼႆႉ မႄႈၼႆႉ ဢမ်ႇၸႂ်ၼႆႉ ဢမ်ႇလီဢိတ်း ဢဝ်ၸႂ်ၼႆႉ လုၵ်ႈဢိူၺ်းလုၵ်ႈ။ ၵႂႃႇမွၵ်ႇမႄႈလိုၼ်းသူ ၵႂႃႇပၢင်းသြႃႇမႃးပၼ်ဢိတ်းလူးမႄႈ။ ဢေႃႈ ဢေႃႈ မႄႈလိုၼ်းဢိူၺ်း မႄႈလိုၼ်း ဢီႈသင် မႄႈလိုၼ်းၵႂႃႇပၢင်းႁူင်းသြႃႇမႃး ယႃပၼ်မႄႈဢိတ်းၶႃႈဝႃႈ။ ဢေႃႈ ပႆႇၶႅၼ်းလီႁႃႉ။ ဢိူဝ်ႈ ယူႇဢၼ်လဵဝ်ၵၼ်ၵေႃႈ ပေႃးဢမ်ႇၶဝ်ႈလုၵ်ႉၵၼ်ၵေႃႈ ဢမ်ႇႁူႉတႄႉႁႄႉ။ မႄႈလိုၼ်းတေၵႂႃႇပၢင်းမႃးၵႃႈမႄႈ ယႃႇမႆႈၸႂ်သင် ပတ်ႉဢဝ်မိူဝ်းႁႃသြႃႇၶဝ် ဝၢၼ်ႈၸၢၼ်းမႄႈ မိူဝ်းႁႃဢဝ်ၶွင် ဢဝ်ၶွင်သြႃႇလူးၼေႃႈ။ ဢဝ်ဢိူဝ်ႈ ဢဝ် ၼႆဝႃႈ။ ပီႈၼၢင်းလူင်ႁဝ်းၼႆႉ ၼၢဝ်ၼႆႉတႄႉ ဢဝ်ႁဝ်းၸဵၼ်ႇၸႃးတႄႉ လၢၼ်ႁႂ်ႈႁဝ်းလႄႈ ႁဝ်း ဢဝ်လၢၼ်ၵၼ် တေလႆႈပုၵ်ႈၶူၼ်းၶူဝ်းၶမ်းပိူၼ်ႈ တေလႆႈပုၵ်ႈပိတ်ႉၸေးပိူၼ်ႈ ဢဝ်ႁဝ်းမိူဝ်းယႃပၼ် ႁႂ်ႈမၼ်းၸဵဝ်းၶႅၼ်းၵေႃႈ မီးၼႂ်းမိုဝ်းဢဝ်၊ ႁႂ်ႈမၼ်းၼၢဝ်ၸဵဝ်းႁၢႆၵေႃႈ မီးၼႂ်းမိုဝ်းဢဝ်ႁဝ်း၊ ၼင်ႇႁိုဝ်မၼ်းတေတၢႆၵေႃႈ မီးၼႂ်းမိုဝ်းဢဝ်ႁဝ်း။ ၼၼ်ႉတႄႉ မီးတီႈဢဝ်ၸဵၼ်ႇၸႃးလႃႈ။ ပေႃးမၼ်းတၢႆမႃး ၸိူဝ်းငိုၼ်းၶမ်းၵွင်တီႈႁဝ်း ဢိူဝ်ႈ ဢဝ်လၢၼ်သီႇသိင်ႇ ဢဝ်ၼၼ်ႉတႄႉ ဢဝ်ၸဵၼ်ႇၸႃးလႃႈ။ မၼ်းပဵၼ်ႁိုဝ်ဝႆႉၼၼ်ႉ မၼ်းပဵၼ်ႁိုဝ်ဝႆႉၼၼ်ႉၼႃႇ၊ လုမ်းၼၢဝ်မၼ်းပဵၼ်ႁိုဝ်ၼၼ်ႉ ဝႃႈၼၼ်။ မဝ်းဝႃႈ တႃလၢႆးဝႃႈ ၶႂ်ႈႁၢၵ်ႈဝႃႈ။ ၵူၼ်းမဝ်းၼႆႉ ၵိၼ်ၶီႈပၢင်တၢႆ၊ ၵူၼ်းတႃလၢႆး ၵိၼ်ၶီႈမႃၼၼ်ႉၼႃႇ မၼ်းၵေႃႈ ယႃၵတ်ႉမႃး ၵေႃႈတေမိူဝ်းယႃလႃႈ ဢဝ်မိူဝ်း ဢဝ်မိူဝ်းတႄႉၵမ်းၼႆႉ ဢဝ်မိူဝ်းၶီႈပၢင်တၢႆးႁေ ဢဝ်မိူဝ်းၶီႈမႃႁေ ၶိုၼ်ႈမိူဝ်းယဝ်ႉ။ ပဵၼ်ႁိုဝ်ႁႃႉ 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 ပဵၼ်ႁိုဝ်။ ဢေႃႈ ဢမ်ႇၶႂ်ႈလုၵ်ႉၶႂ်ႈငွၵ်ႈဢေႃႈၶႃႈ။ တႃၼႆႉ ၶႂ်ႈလၢပ်ႈယူႇတိၵ်းတိၵ်းယဝ်ႉႁႃႉ။ ဢေႃႈ ပေႃးမိုၼ်းတႃတူၺ်းၶႃႈၼႆႉ တႃၼႆႉလၢႆၸႂ်ၸႂ်။ လႄႈ သေၶႄႇၸူဝ်ႈမဵဝ်း ၵဝ်တူၺ်းၵႂႃႇ ၵဝ်မေႃၵမ်း ဢေႃႈ ၸူမ်တႄႉ ဢိူဝ်ႈ ပေႃးၸူမ်တၢင်းဢူင်ႈ ႁဝ်းပွင်ႇတၢင်းလင်၊ ပေႃးၸူမ်တၢင်းလင် ႁဝ်းပွင်ႇတၢင်းဢူင်ႈ။ ပေႃးဢမ်ႇၵိၼ်ယႃႈၶႃႈၼႆတႄႉ ပေႃးၸူမ်တၢင်းလင် မႃးပွင်ႇတၢင်းဢူင်ႈ ဝူင်ႈၼႆႉဝူင်ႈၼႃႈၼႆတႄႉ ယၢပ်ႇၶႃႈ လႆႈၽင်ၶႃႈ။ ပေႃးၸူမ်တၢင်းဢူင်ႈ ပွင်ႇတၢင်းလင် ဢမ်ႇၽင်ၵေႃႈ သမ်ႉမူႇလွတ်ႈၼႆၶႃႈ လဵဝ်ၶႃႈ။ ၵွႆးဢႃႈၼႆႉ ယႃႈၼႆႉ ဝၢၼ်ႁႃႈၶၼ်ၼႆၶႃႈၼႃႈ။ ဝၢၼ်ၶႃႈဢိူဝ်ႈ ၵေႃႈၵႃႈလႆႈၵိၼ်ၶႃႈယဝ်ႉ ၸဝ်ႈသြႃႇဢိူဝ်ႈ ပေႃႈသြႃႇၶဝ်ဢိူဝ်ႈ။ ပေႃးဢမ်ႇၵိၼ်ၼႆႉ ဢမ်ႇဢၶႅၼ်းၼေႃႈၶႃႈလူး။ ပေႃးဢမ်ႇၶႂ်ႈမိုၼ်းတႃၼႆ ၵိၼ်ယႃႈၸိူဝ်းၶီႈမႃၶႃႈၼႃႈ။ ပေႃးမိုၼ်းတႃလႄႈ တႃလၢႆး ၵိၼ်ယႃႈၸိူဝ်းၶီႈပၢင်တၢႆးၶႃႈၼႆႉ။ တတ်းၶႃႈၼႃႈ တတ်းၶႃႈယဝ်ႉ။ ယွတ်ႈၼႆႉ ၸိူဝ်းၶီႈပၢင်တၢႆး ဢယႃႇသႃႇ ပဵၼ်ႁိုဝ် ၶိုၼ်းလၢတ်ႈပၼ်ၶႃႈလႄႈ။ ၵိၼ်တူၺ်းဢေႃႈ။ ဢေႃႈ ၸၢင်ႇၸႅတ်ႈၸႅတ်ႈ ၼႃႈႁၢင်ႈဝဵၼ်းယႃႈမၢၵ်ႇငွၵ်းဝႆႉ ဢမ်ႇႁူႉ။ ဢေႃႈ ပေႃးဝႃႈ ပဵၼ်ယႃႈမၢၵ်ႇငွၵ်းဝႆႉ ငၢၼ်းၸွၵ်းၶဝ်ၼႆႉ ယွတ်ႈ ယႃႈၸိူဝ်းၶီႈမႃၼႆႉ ယႃႈမိုၼ်းတႃၶႃႈၼႃႈ။ ယႃႇပေႁၵ်ႉၶႃႈ၊ ပေႃးႁၵ်ႉၼႆ ဢသၢၵ်ႈသဵင်ႈၶႃႈ၊ ပေႃးဢမ်ႇႁၵ်ႉ ဢမ်ႇသဵင်ႈၶႃႈ။ ၵႄႈၵူၺ်းပၼ်ၵိၼ်လႄႈ ဝၢၼ်ႁၵ်ႉၶႃႈၼႃႈ ၶၼ်သွင်ဝၢၼ်ၵေႃႈ ၸွႆႈၼေႃႈ။ ပေႃးမႃးၵိၼ်ၼႆ ဢမ်ႇႁၵ်ႉၼႆ ၶူမ်ၼႃႇ လူႉမႆႈ ၶူမ်ၶူမ်မီးမီးၼေႃႈၼႃႇ။ ဢလူဝ်း တႄႉၶူမ်ၼႆႉ ဢမ်ႇယႃႇလႆႈယဝ်ႉ ပီႈၼၢင်းၼႆႉ ဢမ်ႇယႃႇလႆႈ။ ဢိူဝ်ႈ ၵႄႈယဝ်ႉ တႄႉၶူမ်တႄႉၼႆႉ။ မႄႈဢိူၺ်း မႄႈဢိူၺ်း ႁဵတ်းႁၵ်ႉၵေႃႈ မိူဝ်ႈၸွမ်းဢမ်ႇတၼ်းၼွၼ်းၼေႃႈ။ မႄႈၵဝ်ႁၵ်ႉပေႃႈ မိူဝ်ႈၸွမ်းဢမ်ႇတၼ်းၼွၼ်းၼႆႉ ပေႃးတၼ်းမိူၼ်ပိူၼ်ႈဢဝ်ၼမ်ႉမႃးသွၼ်းလူင်းလေႃႇယဝ်ႉ။ မႄႈၵဝ်ႁၵ်ႉ မႄႈႁၵ်ႉ တီႈလႄႈ မႄႈၵႅၼ်ႇၸဝ်ႈလႃႇႁေႃ သဵင်ႁၢင်ႈပေႃးမေႃ ယၢင်ႇမႄႈၶမ်းၶေႃး။ လုၵ်ႈဢိူၺ်း လုၵ်ႈ ဢီႈယႃႈမႄႈၼႃႇ လုၵ်ႈဢိူၺ်း ဢီႈယႃႈမႄႈၼႃႇ။ လုၵ်ႈ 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 ၼႆႉၸဝ်ႈၶႃႈၼႃႇတႃႉ ၼႆႉၸဝ်ႈၶႃႈၼႃႇတႃႉ ၵုင်ႇၽြႃးၵုင်ႇတႃႉ။ လုၵ်ႈ ဢူႈသူၵေႃႈမႃးၸႂ်ဢိူဝ်ႈ ၸႂ် ဢူႈသူၵေႃႈမႃးၸႂ်ဢိူဝ်ႈ။ လုၵ်ႈ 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 ၸၢႆးဢိူၺ်း လုၵ်ႈ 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 မႃး မႄႈမႃးလႄႈ မႃးယူႇၸမ်ၸမ် လုၵ်ႈဢိူၺ်း မႃးယူႇၸမ်ၸမ်။ လုၵ်ႈ ဢိူၺ်း မႄႈ မႄႈဢဝ်ၶၢၼ်ၸႂ်ၼႃႇ မႄႈဢိူၺ်း ၶၢၼ်ၸႂ်ဢၸၢႆးဢိူၺ်း ၶၢၼ်ၸႂ်မႄႈ။ ဢူႈသူၵေႃႈမႃး ၵႂႃႇၵႃႈ ပေႃးလႆႈၶႂ်ႈလႆႈပဵၼ်လိူၼ်ပၢႆ။ ဢူဝ်း ၵဝ်မႄႈၵေႃႈတေတၢႆပႅတ်ႈၶိူဝ်းပီႈၼွင်ႉယဝ်ႉ။ ၵူၺ်းၵႃႈ ပေႃးၵေႃႈတၢႆပႅတ်ႈၶိူဝ်း ပေႃးၼႆ ဝႆႉလႅတ်းလႅတ်းၼႃႇ လုၵ်ႈၸၢႆးၼႃႇ ဝႆႉလႅတ်းလႅတ်းၼႃႇ။ လူၺ်ႈ ငိုၼ်းၵေႃႈငိုၼ်းႁဝ်းဢိူဝ်ႈမႄႈ၊ ၶမ်းၵေႃႈၶမ်းႁဝ်းဢိူဝ်ႈမႄႈ၊ ႁိူၼ်းၵေႃႈႁိူၼ်းႁဝ်းဢိူဝ်ႈမႄႈ၊ ၵႂၢႆးၵေႃႈၵႂၢႆးႁဝ်း၊ ဝူဝ်းၵေႃႈဝူဝ်းႁဝ်း၊ မႃႉၵေႃႈမႃႉႁဝ်း၊ သူၼ်ၵေႃႈသူၼ်ႁဝ်း။ လုၵ်ႈၸၢႆးၵဝ် ဢဝ်လီလီၼႃႇ၊ ဢဝ်လီလီလႃႈ လုၵ်ႈဢိူၺ်း လုၵ်ႈ။ ၶွင်မီးလိုၼ်းသူၼႆႉ မီးသင်ဢမဵဝ်း မီးသင်ဢမဵဝ်း၊ လႆႈမႃးၶူဝ်းၸပ်းတူဝ်ဝႆႉ၊ မႃးဢဝ်ဢူႈသူၼႆႉ ႁဵတ်းၽူဝ်ၼႆႉ လႆႈဢဝ်မႃးၶူဝ်းယွၵ်ႇပႅတ်ႈယႅတ်ႈ ဢိူဝ်ႈ။ ဢူဝ်း ဢလူဝ်း ဢလူဝ်း ပဵၼ်ၶူဝ်းသဵင်ႈသဵင်ႈၼေႃႈ မႄႈၼေႃႈ။ ဝူဝ်းၵေႃႈဝူဝ်း ၶူဝ်းၵေႃႈၶူဝ်း ငိုၼ်းၵေႃႈငိုၼ်းႁဝ်း ငိုၼ်းၵေႃႈငိုၼ်းႁဝ်း ၶမ်းႁဝ်းၵေႃႈၶမ်းႁဝ်း သႅင်ၵေႃႈသႅင်ႁဝ်း သူၼ်ၵေႃႈသူၼ်ႁဝ်းၼေႃႈ မႄႈၼေႃႈ။ မႄႈလိုမ်းတႄႉ ဢမ်ႇလႆႈယၢင်ႈမႃးလူး မႄႈၼေႃႈ၊ ဢမ်ႇလႆႈယၢင်ႈမႃး ဢိူဝ်ႈ ဢမ်ႇလႆႈယၢင်ႈမႃး။ ၶိူဝ်းပီႈၼွင်ႉသွင်ၵေႃႉ တွင်းလီလီလႄႈမႄႈ တွင်းလီလီလႄႈမႄႈ။ လုၵ်ႈၸၢႆးၸဝ်ႈၼႆႉ ဢိူဝ်ႈ တွင်းလီလီလႄႈၸၢႆးဢိူၺ်း။ ဢိူဝ်ႈ ၵေႃႈတႃႇတေယူႇမိူင်းၵူၼ်း လူၺ်ႈၶိူဝ်းမႄႈလုၵ်ႈ ဢဝ်လူၺ်ႈၶိူဝ်းပီႈၼွင်ႉၼႆႉ ဢမ်ႇမီးဢဝ်ၸၢႆးဢိူၺ်း။ ဝၼ်းၵေႃႈ ၵဝ်ဝၼ်းၵေႃႈ တၢႆပႅတ်ႈသူဢႃႈ။ ဢလူဝ်း ၵိၼ်ယႃႈၵေႃႈ ၸဝ်ႈၵေႃႈ ၶႂ်ႈသဵင်ႈဢဝ်ယူႇၸၢႆးဢိူၺ်း မႄႈ။ ဢႃႈ ဢူႈသူၵေႃႈမႃးဢိူၺ်း။ မၢင်ပွၵ်ႈ ၶႃပီႈၼွင်ႉ ၵႂႃႇလဵၼ်ႈတလၢင်ႇၵၼ်ၼႃႇ၊ ၶႃပီႈၼွင်ႉ ႁၢမ်ႈၽိတ်းၵၼ် တင်းၼၢင်းလႅမ်ၸႅမ်ၼၼ်ႉ။ မႄႈလိုၼ်းၶဝ် သမ်ႉၵႂႃႇႁႅမ်ၶႃပီႈၼွင်ႉၵွႆး၊ ၼၢင်းလႅမ်ၸႅမ် မႄႈၶဝ် သမ်ႉႁႅမ်ဢဝ်ၶိုၼ်းႁိူၼ်းမႃး ႁႂ်ႈၵေႃႈႁဵတ်း။ ၶႃပီႈၼွင်ႉၶႂ်ႈၶိုၼ်ႈမႃး မႄႈဢိူၺ် မႄႈ ဢီႈသင်ၸၢႆးဢိူၺ် ႁဝ်းပီႈၼွင်ႉၽိတ်းၵၼ်တင်းၼၢင်းလႅၼ်းၸႅမ် ၼၢင်းလႅၼ်းၸႅမ်မႄႈလိုၼ်းႁႅမ်လွင်ႈ မႃးႁႅမ်ႁႃပီႈၼွင်ႉ ႁွႆးမိုဝ်းသမ်ႉပေႃး ႁွႆးၽႃႇမိုဝ်းၵႅမ်ႈမႃးသမ်ႉပေႃး ၽူၵ်ႇၵႂႃႇသဵင်ႈမႄႈ ယႃႇပေႁဵတ်းၵေႃႉၵၼ်ၼႄႇလုၵ်ႈၸၢႆးဢိူၺ် ယႃႇႁဵတ်းၵေႃႉၵၼ်ၼႄႇၸၢႆးဢိူၺ် ဢလူဝ်း ၶိုဝ်း ၵေႃႉဢမ်ႇလွတ်ႈလုၵ်ႈဢိူၺ် ပေႃးဝႃႈၼႆယဝ်ႉ ထႅင်ႈမႃး 3 ဝၼ်းယဝ်ႉ သၢႆတႃမၼ်းၼၢႆး ၼႂ်းထၢၼ်ႈပူၼ်ႉလၢႆးလႄႈ ဢမ်ႇဢွင်ႇယဝ်ႉ။ ၵမ်းမႃးၼႆႉ မႄႈၶဝ်ၼၼ်ႉ တေလႆႈသဵင်ႈၵူႈၵွင် ၸုမ်းၸတ်းပၢၼ်ၵွၼ်ႇယဝ်ႉ။ ဢမ်ႇၸႂ်ႈဢေႃႈ ၵမ်းၼႆႉ ႁူႉတူဝ်ပဵၼ်ၵမ်း ဢမ်ႇႁူႉတူဝ်ပဵၼ်ၵမ်းယဝ်ႉၼႃႇ ၵမ်းၼႆႉ ဝၼ်းတၢႆထိုင်ယဝ်ႉ။ ၸၢႆးဢိူၺ် ဢေႃႈ မႃးၸမ်ၸမ်မႄႈလႄႈ မႄႈဢိူၺ် မႃးၸမ်ၸမ်လုၵ်ႈဢိူၺ် မႃးလုၵ်ႈယိပ်းတူၺ်းမႄႈ မႃးမႄႈယိပ်းတူၺ်းလုၵ်ႈၸၢႆးၵဝ် မႃးၸမ်ၸမ်မႄႈလႄႈ ၸၢႆးဢိူၺ် ၶႃပီႈၼွင်ႉၵဝ် မႃးပၼ်မႄႈၶဝ်ယိပ်းမိုဝ်းမႄႈၶဝ် ပူၵ်းၵၼ်ယၢၼ်ယၢၼ်ဢေႃႈလုၵ်ႈ။ မႄႈဢိူၺ် ၸိုင်မိုဝ်းမႄႈၵၼ်ယၢၼ်ယၢၼ်ၼႆလႃႇမႄႈ ႁႃးပီႈၼွင်ႉ ၸႂ်ထိုင်မႄႈဢေႃႈ မႄႈဢိူၺ် ၸႂ်ထိုင်ၵေႃႈဢမ်ႇၸႂ်ႈဢိူဝ်ႈ ၸၢႆးဢိူၺ် ၸၢႆး တီႈၵေႃႈ ၵဝ်မႄႈဢမ်ႇပူၼ်ႉဝၼ်းၼႆႉဢေႃႈ ၸၢႆးဢိူၺ် ၸၢႆးမႄႈဢိူၺ် ယၢၵ်ႈတူၺ်းမိူင်းပေႃးလႆႈဢေႃႈ ယၢၵ်ႈတူၺ်းလုၵ်ႈၸၢႆးၵဝ် သမ်ႉပေႃးမၢင်ၵမ်း သမ်ႉမႄႈဢမ်ႇႁၼ်လႆႈဢေႃႈ တူၺ်းမိူင်းၼႆႉမဝ် မိူင်းၶွၼ်ႁွၼ်ႈပၼ်ၶဝ် မိူင်းၶွၼ်ႁွၼ်ႈ မိူင်းၶွၼ်ႁွၼ်ႈဝႆၶဝ် မိူင်းသၼ်ႁွၼ်ႈဝႆၶဝ် ၸႂ်မႄႈပေႃးၼၼ် ပိူၼ်ႈၶွၼ်ႈၼၼ်ႉၼႃႇဢုမ်ႇ ၸႂ်ဢမ်ႇၸူႉၵဵပ်းတူႈမိူၼ်ပိူၼ်ႈယိုတ်းၽႆး ၵမ်းၼၼ်ႉ လႆႈၸူႇၵႅပ်ႈၼမ်ၶႆႈၶမ်းလုၵ်ႈၸၢႆးတင်းသွင် မႄႈဢိူၺ် မႄႈ တီႈၵေႃႈဢမ်ႇလုၵ်ႈ ဢမ်ႇလႆႈၸူႇၵႅပ်ႈလုၵ်ႈၸၢႆးၵဝ် ၸၢႆးဢိူၺ် ၸၢႆး ႁႆႈတေႃႇလုၵ်ႈၸၢႆးမၼ်းၼႃႇ ၵမ်းၼႆႉၼႃႇ လွင်ႈမႃးတူၺ်းမိူင်းၶမ်း ပေႃးမေႃတွင်ႇယွင်ႈၸၢႆးသွင်ၶမ်းပႅင်း ၵမ်းၼႆႉၶိတ်းႁႅင်းလိူဝ်ပိူင်ယဝ်ႉ မိူင်းလိူင်ပဵၼ်ၵႂၢမ်း ပဵၼ်ၵႂၢမ်းၸိုမ်းယမ်သွင်တႃ ပုၵ်ႉတႃၸိုမ်းယမ်သွင်တႃလႄႈ သၢမ်ၽႃလွင်ႈၸၢႆးၵေႃႈၼေႃႈ ၶေႃႈပႃႈၼၢႆးသွင်ၼေႃႈ ၸၢႆးဢိူၺ်မႄႈ ၸၢႆးဢိူၺ်မႄႈ ၵႃႈမႃးၼႆႉ မႄႈဢွၵ်ႇၽႃႉၵုင်ႇၵၢင်ႇ ၼမ်ႉတႃလေႃႇလႆယွႆႈ ၸွမ်းၵႅမ်ႈသွင်တၢင်းယဝ်ႉ။ ဢမ်ႇၸႂ်ႈဢဝ်ၼေႃႇၶမ်းမႄႈဢိူၺ် ဢမ်ႇၸႂ်ႈဢဝ်ၼေႃႇၶမ်းလုၵ်ႈၸၢႆးၶမ်းမႄႈဢိူၺ် ဢမ်ႇၸႂ်ႈဢဝ်ၼေႃႇသႅင်ဢွၼ်ႇ ၼေႃႇၶမ်းဢွၼ်ႇသႅင်လုၵ်ႈၸၢႆးမႄႈဢိူၺ် ၸဝ်ႈ ၵႃႈမႃးၼႆႉ ႁိုဝ်ၵေႃႈဝၼ်းၼႆႉ ဢၼိၵ်ႉၸမရၼၵၢမ်ႇ သဵင်ႈလႅဝ် ၽေႃႇသုမ်းၵေႃႈတၢႆယႃႇႁၢၼ် မိူဝ်းၼႃႈမႃး တႄႉမၼ်ႈမၼ်ႈ ဢေႇဝၵၢၼ်ႇ ၵူဝ်လုၵ်ႈၸၢႆးမႄႈတူၵ်းၽၢၼ်ၵေႃႈယဝ်ႉ။ ၵဝ်မႄႈတႄႇတၢႆဢဝ်ၸၢႆးၶမ်းပႅင်း တူၺ်းမိူင်းလဵၵ်းမီးၵမ်ႇ ၵႅင်သုတ်းၵွႆယဝ်ႉ တူၺ်းသၼ်လွႆမီးလဵၵ်းမီးၶဵမ်ၵလႃး ႁူဝ်ၸႂ်ၸွႆႈပႃး မၢင်ၸႃႉလုၵ်ႈၸၢႆးမႄႈဢိူၺ် မႄႈယိၼ်းၽၢၼ် ယင်းတူၺ်းလုၵ်ႈၸၢႆးငၢၼ်းၶမ်း ၼုမ်ႇၼွၼ်း ဝႃႈ ပႆႇႁူႉသင်လႃႇလႃႇ သၢၵ်ႈ 6 ပီတႅၼ်း 6 ပီ 7 ပီတႅၼ်းမႃး ဝၼ်းၵၢဝ်ႇ လုၵ်ႈၸၢႆးမႄႈတၢင်ႇသွင် မႄႈယိၼ်းမွင်ၸႂ်ၼႂ်းၵျၢမ်ႇသွၼ်ယဝ်ႉ။ ၸၢႆးဢိူၺ် ဢေႃႈ မႄႈတေတၢႆ ပႅတ်ႈၶိူဝ်း ၸၢႆးဢိူၺ် ၸၢႆး ယႅၵ်ႉတူၺ်းမိူင်းၶမ်း ယိင်ႈၵႃႈယႂ်ႇၵၢဝ်ႇဝႆႉ မႄႈၸၢႆးၼၢဝ် သမ်ႉပႆလႆႈၵိၼ်ၶီႈမႃၼွၵ်ႈၵႂႃႇ ဢူဝ်ႈ လုၵ်ႈဢိူၺ် လုၵ်ႈ သလႃႇႁဵင်ပႄႉယွၵ်ႇ သမ်ႉၶီႈပၢင်တၢႆမႃး မႅင်ႇမႄႈၵိၼ် တၢႆဢဝ်ၸၢႆးဢိူၺ် တၢႆဢဝ်ၸၢႆးဢိူၺ် ဢီႈၵွမ်ႇသုင် ဢီႈၵွမ်ႇပဵၼ်ၵူၼ်းလႄႈ ၸၢႆးဢိူၺ် မႄႈလိူဝ်ႁႅင်းဢဝ်လုၵ်ႈဢိူၺ် မႄႈလိူဝ်ႁႅင်းဢဝ်ၸဝ်ႈ လုၵ်ႈၸၢႆးသမ်ႉႁႆႈဢႃႈ ၵမ်းၼႆႉၼေႃႈ မႄႈဢိူၺ် ပဵၼ်ၼၼ်ၶၢၼ်ၸႂ်သုတ်းတွၼ်းၼႃႈ သွင်မွၼ်းၵွႆယိၼ်းပဵၼ်ယိၼ်းၽၢၼ် ၼႂ်းပၢၼ်ဝၼ်းလႅင်း ဢမ်ႇမီးလွင်ႈတၢင်း ဢမ်ႇမီးၵေႃႉတေလႆႈမႃးႁၵ်ႉမႃးပႅင်းသွင်ၼေႃႈ ဢမ်ႇမီးၵေႃႉလႂ်ဝႃႈမႃးလႆႈၵိၼ်ၶဝ်ႈ ဢမ်ႇမီးၸဝ်ႈလႂ်ဝႃႈမႃးလႆႈၶမ်းမႄႈ ပေႃးမႄႈတၢႆၵႂႃႇယဝ်ႉၼႃႇ ဝႃႈႁူၺ်းၽေႃႇ ႁႃပီႈၼွင်ႉသွင်ၼေႃႈ ၶႄႉတုၵ်ႉၶီတုၵ်ႉၶေႃ ပူၼ်ႉလိူဝ်တွၼ်း ယင်းမဝ်မီးၵေႃႉတေႁွင်ႉႁႃပီႈလႄႈၼွင်ႉဢိင်ၼွၼ်း ယႃႇတၢႆၼႃႈမႄႈၼႃႈ ယႃႇတၢႆၼႃႈမႄႈၼႃႈ ဢမ်ႇမီးၵေႃႉလႂ်လႆႈသိူဝ်ႈၽႃႈပၼ်လုၵ်ႈသၢဝ် တွၵ်ႇထမ်းလုၵ်ႈတင်းသွင် ဢမ်ႇမီးၵေႃႉလႂ်သိူဝ်ႈၽႃႈၵေႃႈဝၼ်း ပဵၼ်လုၵ်ႈၼွင်ႉလွင်ႈ ၵမ်းၼႆႉ မႄႈယႃႇၶွႆႈ မႄႈယႃႇၶွႆႈ ႁႃပီႈၼွင်ႉၵေႃႈလႆႈတူၵ်းမွင် မႄႈဢိူၺ် မႄႈဢိူၺ် ယႃႇၶွႆႈ မႄႈဢိူၺ် မႄႈ မႄႈယႃႇတၢႆ မႄႈ ပေႃးမႄႈႁဝ်းတၢႆ ဢမ်ႇမီးၽူႈလႂ်ယၢႆႈပၼ်ၶူမ်းႁႃပီႈၼွင်ႉ၊ ဢမ်ႇမီးလႂ်ၵေႃႉႁွင်ႉၵၢဝ်ႇ၊ ဢမ်ႇမီးလႂ်ၵေႃႉႁွင်ႉႁႃမႃး၊ မႃးၵိၼ်ၶဝ်ႈၶိူဝ်းလႄႈ ဢမ်ႇမီးၵေႃႉလႂ်ဝႃႈ ယႃႇတၢႆမႄႈဢိူၺ်း မႄႈဢိူၺ်း ယႃႇတၢႆမႄႈဢိူၺ်း။ ၸၢႆးဢိူၺ်း။ ဢေႃႈ။ ၸိူဝ်းမႄႈလိူၼ် သူၵႂႃႇႁွင်ႉပူႇၵႄႇၶဝ်မႃးလူး၊ လူင်းသမႃႇထိၶဝ်မႃးလူး။ မႄႈတႄႉ ဢမ်ႇပူၼ်ႉမိူၼ်ၼႆလႆႈဢႃႈ လုၵ်ႈဢိူၺ်း လုၵ်ႈဢိူၺ်း။ ၵႂႃႇမိူဝ်းႁွင်ႉလုင်းၵႄႇလႄႈ လုင်းသမႃႇထိၶဝ်မႃးလႃႈ လုၵ်ႈဢိူၺ်း။ ၸၢႆးဢိူၺ်း မႄႈ မႄႈဢိူၺ်း ၸဝ်ႈ မႄႈႁဝ်းတေတၢႆဢဝ်တႄႉႁႃႉ မႄႈဢိူၺ်း။ တၢႆဢိူဝ်ႈ တၢႆဢိူဝ်ႈ။ ၵႂႃႇမိူဝ်းဝွၵ်ႇလုင်းသမႃႇထိၶဝ်လႄႈ လုင်းၵႄႇမႃးလႃႈ ၸၢင်ႈႁိုဝ်။ ၵဝ်ၸႂ်ႉမႄႈလိူၼ် သူမိူဝ်းဝွၵ်ႇမႃးလႄႈ ၵမ်းလဵဝ်။ မႄႈလိူၼ်ဢႃႈ မႄႈလိူၼ်။ ဢီႈသင်။ ၵႂႃႇမိူဝ်းဝွၵ်ႇလုင်းသမႃႇထိလႄႈ လုင်းၵႄႇမႃးၶႃႈဝႃႈ။ ဝွၵ်ႇမႃးဢီႈသင်။ မႄႈႁဝ်းတေတၢႆၶႃႈဢေႃႈ။ ဢေႃႈ တေတၢႆတႄႉႁႃႉ။ ၵႂၢမ်းၵႂႃႇဝွၵ်ႇမႃးၼႆႉ ဢမ်ႇၸႂ်ႈတႄႉဢိူဝ်ႈ ဢမ်ႇၸႂ်ႈတႄႉဢိူဝ်ႈ။ လႅၼ်ႈဢဝ်ၵႂႃႇၵမ်းၼႆႉ ၵႂႃႇဝွၵ်ႇလုင်းၵႄႇမႃးဢေႃႈ။ ၵေႃႈလုင်းၵႄႇ ၵေႃႈလုင်းၵႄႇ။ ႁိူဝ်ႉ ဢီႈသင်ဢႃႈ။ ႁိူဝ်ႉ ႁိူဝ်ႉ လုင်းႁႃႉ။ ဢီႈသင်ဢႃႈ ပီႈၼၢင်းလူင်ႁဝ်းတေတၢႆၶႃႈဝႃႈ။ ဢိူဝ်ႈ တေၸႂ်ႉမႃးဝွၵ်ႇမိူဝ်းၵႃႈႁိူၼ်းၶႃႈဝႃႈ။ ႁိုဝ်ႁူႉဢႃႈ။ လုင်းလႄႈ သမႃႇထိ မိူဝ်းဝွၵ်ႇယဝ်ႉႁႃႉ။ ဢေႃႈ ပႆႇမိူဝ်းဝွၵ်ႇၶႃႈ။ မိူဝ်းဝွၵ်ႇတင်းလုင်းလႄႈ သမႃႇထိ ၸဝ်ႈၽွင်ႈဢိူဝ်ႈ။ ဢၼ်ၵဝ်ၵူၺ်းၵေႃႈ ဢမ်ႇပေႉၸူႇလီ ၵေႃႈလူင်းငဝ်းဝၼ်းငဝ်းၼႃး ပူႇလႄႈ သမႃႇထိ ယဝ်ႉမီးလူင်။ ဢေႃႈ ဝွၵ်ႇၵေႃႈၶႃႈ။ ဝၢတ်ႈပူႇၵႄႇၵေႃႈ ၵႂႃႇၵမ်းၼႆႉ ဝၢတ်ႈဢၢႆႈဢီႇၵေႃႈ ဝၢင်းၶိုၼ်းၼႂ်းတီႈသမႃႇထိမိူဝ်းယဝ်ႉ။ ပေႃႈလွႆ ပေႃႈလွႆ။ ႁႃႉ။ မိူဝ်းၼႃႈၶႃႈဝႃႈ။ မိူဝ်းယၢင်ႇဢႃႈ။ ပီႈၼၢင်းလူင်ႁဝ်းၼႆႉ ၸမ်တၢႆၼႃႇၶႃႈယဝ်ႉ၊ တေဢဝ်ၸႂ်ၶႃႈယဝ်ႉ။ မၼ်းပဵၼ်မႃးႁိုင်ယဝ်ႉႁႃႉ။ ဢေႃႈ ပဵၼ်မႃးႁိုင်ယဝ်ႉၶႃႈယဝ်ႉ။ ဢၢႆႈလွႆၵႄႇမိူဝ်းယဝ်ႉႁႃႉၼႆ။ ဢေႃႈ တိုၵ်ႉမိူဝ်းၼၼ်ႉၶႃႈၼႄႈ။ ဢေႃႈ မိူဝ်းဢိူဝ်ႈ ပေႃးၼၼ် ၵၢၼ်ဢယေးယဝ်ႉလူင်ၼႆႉ ပေႃးမိူဝ်းႁိုဝ်ၸႂ် ၶိုၼ်ႈမိူဝ်းဢေႃႈ။ ၶိင်းၵႄႇၵေႃႈ ၶိုၼ်ႈမိူဝ်း၊ ၶိင်းသမႃႇထိၵေႃႈ ၶိုၼ်ႈမိူဝ်းမႃး။ ႁဝ်း ပဵၼ်မႃးႁိုင်ယဝ်ႉၶႃႈ ပီႈၼၢင်း၊ ပဵၼ်မႃးႁိုင်ယဝ်ႉၶႃႈၼႆႉ၊ ပဵၼ်ႁိုင်ယဝ်ႉၶႃႈၼႄႈ။ ဢေႃႈ ပဵၼ်ႁိုင်ယဝ်ႉၶႃႈယဝ်ႉ။ ဢိူဝ်ႈ ၵေႃႈၶႃႈၶဝ်ၼႆႉ လိူဝ်ႁႅင်းယဝ်ႉၶႃႈ၊ ဢမ်ႇလွတ်ႈဝၼ်းၼႆႉလႆႈၶႃႈယဝ်ႉ။ တူၺ်းပၼ်လုၵ်ႈၸၢႆးၶႃႈဢိတ်းၼိုင်ႈ၊ တူၺ်းပၼ်ပီႈၸေးၶႃႈဢိတ်းၼိုင်ႈၶႃႈဢေႃႈ။ ဢေႇၵၼ်ႇတ မွင်ၵျေႃႇၵေႃႈ ၵႃႇၵႃႉၵေႃႈ ပႆႇမႃးလူးၼႆၼေႃႈ၊ ၵႂႃႇႁိုင်ဝႆႉလႆႈလိူၼ်ပၢႆယဝ်ႉလႆႈၼေႃႈ။ ဢေႃႈ မႃးၶႃႈ။ မိူဝ်ႈမၼ်းၵႂႃႇၼႆႉ လၢၼ်ၼၢင်းဢမ်ႇၼၢဝ်ႁႃႉၼႆႉ၊ တိုၼ်းပဵၼ်ႁၢင်ႈႁႃႉ မိူဝ်ႈဢၢႆလၢၼ်ၵႂႃႇၼႆႉ။ ဢေႃႈ ပဵၼ်ဢိတ်းဢိတ်း ဢမ်ႇပေႃးၼႃႇၶႃႈ။ ႁဵတ်းသင်လႃႇ ၵေႃႉၼိုင်ႈပဵၼ် ၵေႃႉၼိုင်ႈသမ်ႉၵႂႃႇၼႆႉ မၼ်းမဵဝ်းဢမ်ႇၸႂ်ႈဢိူဝ်ႈၼႆႉ။ မဵဝ်းၼႆႉ မၼ်းၵေႃႈထွင်ႉၶူၼ်ႉၼင်ႇ ၵမ်းၼႆႉ လုၵ်ႈလွႆၵႄႇ လိူတ်ႈလူမ်းပဵၼ်ႁိုဝ်ဢႃႈ၊ သြႃႇၼႆႉ ဢမ်ႇႁႃမႃးႁႃႉ။ ဢေႈ ၼွင်ႉၵႂႃႇႁႃမႃးဢေႃႈၶႃႈ၊ ၵႂႃႇႁႃမႃးၵေႃႈ သမ်ႉယင်းသၢၵ်ႈၶီႈမႃၶႃႈဢေႃႈ။ ယင်းသၢၵ်ႈယင်းၶီႈပၢင်တၢႆးၶႃႈဢေႃႈ။ မၼ်းပဵၼ်သင်လႄႈ သၢၵ်ႈၶီႈမႃၼႆႉ ပဵၼ်သင်လႄႈၼၼ်ႉၼႃႇ။ ၵူၼ်းယွၵ်ႇလူင်မဵဝ်းၼႆႉ သၢၵ်ႈယင်းသၢၵ်ႈၶီႈမႃ။ ၵႂႃႇႁွင်ႉမၼ်းမႃးလူး မႄႈၼွႆႉသူၼႆႉဢၢႆႈ။ ဢေႃႈ မႄႈလိူၼ်ဢိူၺ်း ဢီႈသင် ၵႃႈတီႈပေႃႈၵႄႇဝႃႈ ၵႃႈတီႈလူင်ထမ်ႇမတီႇၶဝ်ဝႃႈ။ ႁဵတ်းႁိုဝ် ဢမ်ႇယႃၵၼ်ၼႃႇၼႆႉ ၼၢင်းၼႆႉ။ ဢေႃႈ ယႃတႄႉယႃဢေႃႈၶႃႈ။ ၵူၺ်းၵႃႈ မၼ်းဢမ်ႇၸႂ်ႈမဵဝ်းၶႅၼ်းၶႃႈလူးၼေႃႈ။ ၸိုင်ဝႃႈပဵၼ်ယႃသႃႇၶီႈမႃ မၼ်းၼႆႁိုဝ် မႃးယႃၵၼ်ၼႆႉ။ ဢေႃႈ သႃႇၶီႈမႃၵေႃႈ ပဵၼ်မႃမႆႉၶႃႈလူး၊ မၼ်းၸႂ်ႈမႃဝၢၼ်ႈၶႃႈ။ ၸိုင်ဝႃႈပဵၼ်သႃႇၶီႈပၢင်တၢႆးၵေႃႈဝႃႈလႃႈ။ မၼ်းၸႂ်ႈၶႃႈ၊ မၼ်းပဵၼ်ပၢင်တၢႆးတီႈ တၢႆးတီႈယိပ်းယပ်း ၵမ်ၵိမ်ဢဝ်ဝႆႉၶႃႈလူး၊ မၼ်းၸႂ်ႈပၢင်တၢႆးထိူၼ်ႇၶႃႈ။ သြႃႇၼႆႉ ပႃးမႃးလၢႆၵေႃႉလႃႇၼႆႉ။ ဢေႃႈ ပႃးမႃးသြႃႇဝၼ်းၸၢၼ်းၵေႃႈၶႃႈဢေႃႈ။ သြႃႇဝၼ်းၸၢၼ်းၼႆႉၵေႃႈ ယိၼ်းမၼ်းဢွင်ႇဢႃႈ၊ သြႃႇဝၼ်းႁွင်ႇၼႆႉ ဢမ်ႇပႃးမႃးႁႃႉ။ သြႃႇဝၼ်းႁွင်ႇၼႆႉ ဢိူဝ်ႈ ၶဝ်ၵေႃႈယိၼ်းၼႆႉ ၵႂႃႇလႄႈ ၵႂႃႇႁွင်ႉသြႃႇဝၼ်းႁွင်ႇမႃးၼႆလႄႈ လႆႈႁႂ်ႈႁူႉၵႂႃႇ၊ လုၵ်ႉၵေႃႈပေႃးႁူႉ လုၵ်ႉၵေႃႈပေႃးႁူႉၵႂႃႇ၊ ဢမ်ႇၸႂ်ႈႁႃႉ လွႆၵႄႇဝႃႈ။ ဢေႃႈ ၸႂ်ႈၶႃႈ၊ မဵဝ်းၼႆႉ မၼ်းၸႂ်ႈၶႃႈလူး။ ဢၼ်ၼၼ်ႉၶႃႈ တႄႉမၼ်းႁူႉၶႃႈ ၶႃႈမေႃၵမ်းႁႃလိူတ်ႈလူမ်းၼႆႉ ပေႃးတူၺ်းတႄႉ ႁၢင်ႈၶႂ်ႈၼႃႇၸႂ်ဝႆႉၶႃႈၼႆႉ။ လုင်းလွႆၵႄႇ ပီႈလွႆသမႃႇထိႁူႉၶႃႈယူဝ်ႉ လွင်ႈတႄႉ။ ၵဝ်ၶႅၼ်းႁူၺ်ႇဢေႃႈလူး တူဝ်ၵဝ်တင်းၸိုဝ်ႈ တၢႆမူတ်းယဝ်ႉ ဢမ်ႇႁူႉယိူင်ႈၵဝ်ၼႆႉ။ ႁိူၺ်း ပေႃႈလွႆသႃႇ ပေႃႈလွႆသႃႇ ဝၢၼ်ႈႁွင်ႇ ၶိုၼ်းႁွင်ႇ။ ဢူၺ်းႁႃႉ။ မိူဝ်းၵႆႈႁိူၼ်းႁဝ်းၶႃႈဝႃႈ ပႃးပူၵ်ႉယႃႈၶႃႈလႄႈ မိူဝ်းဝႆႉဢိတ်းၶႃႈ။ ဢေႃႈ သင်ၸိူဝ်ႉဝႃႈ ပၼ်ပဵၼ်မဵဝ်းယႃႈတႄႉ ယၢမ်းတၢႆယဝ်ႉၶႃႈ။ ပႃးယႃႈၵေႃႈ ပေႃးလႆႈယဝ်ႉၶႃႈၼႆႉ လူဝ်ႇမိူဝ်းတူၺ်းၵူၺ်းၶႃႈယဝ်ႉ။ ဢေႃႈ ဢမ်ႇႁူႉၶႃႈယဝ်ႉ ဢမ်ႇႁူႉၶႃႈယဝ်ႉ။ ၶႅၼ်းတေႃႈၶႃႈ ယၢမ်းၸႂ်သဵင်ႈယဝ်ႉၶႃႈ ယိူင်ႈၵၢင်ဝၼ်းတိင်ႇၼႆႉ။ မိူဝ်းတူၺ်းၶႃႈ ပေႃးလိုမ်းၸႂ်ၶႃႈဢေႃႈ။ ပွတ်းဢွၵ်ႇမႃးမႃးႁဵတ်း ႁိုဝ်ႁႃႉ။ ၼၢႆးၸၢႆးဢိူၺ်း ဢၵူဝ်းသြႃႇၵမ်းတူၺ်းၶႃႈလူး။ ၼၢႆးသထေးၼႆႉ ႁၢင်ႈၼႃႇၸႂ်ဝႆႉ မၢင်ၵမ်းၵေႃႈလၢတ်ႈၵမ်းလႆႈ မၢင်ၵမ်းၵေႃႈလၢတ်ႈၵမ်းလႆႈ ၼႆႁဝ်းၵူႈၵေႇတႄႉ ပဵၼ်ဢၼ်လဵၵ်ႉၸႂ်ဢိူဝ်ႈ။ ႁူဝ်ယမ်ႇယိုၼ်းၼင်ႇႁိုဝ် ၶႃႈဢမ်ႇပေႃးၸၢင်ႈၵမ်းၶႃႈယူႇ။ မၼ်းပဵၼ်ႁၢင်ႈဝႆႉလႃႇၼႆႉ။ ၵေႃႉၼိုင်ႈဝႃႈတေတၢႆ ႁဝ်းၵေႃႈဝႃႈ ပဵၼ်ၼၼ်ပဵၼ်ၼႆဢေႃႈ။ ၸႂ်ႉလၢႆးသင် ၵဝ်တေဢဝ်တႃႇဝူၼ်ႇမၼ်းဝႃႈ လုင်းလွႆသမႃႇထိ ၸႂ်ႉၵမ်းဢိူဝ်ႈၼႆယဝ်ႉ ဝႃႈမၼ်းၵေႃႈ ၸွင်ႇၵမ်းၼူမ်းမၼ်းၵေႃႈ ၸႂ်ႉၵမ်းၼႂ်းမိုဝ်းမၼ်းၵေႃႈ ၼင်ႇဢႃႈ မၼ်းပဵၼ်ႁၢင်ႈဝႆႉ ၵမ်းၼႆႉလူး။ ဢေႃႈ ပေႃးလႆႈဢၶႂၢင်ႉၸိူင်ႉၼၼ် ၶႃႈႁဝ်းတေၵမ်းၼႆႉၶႃႈ။ ၵမ်းၼႆႉ လိူတ်ႈတၢႆမီးယူႇႁႃႉလူး။ ပေႃးထႅင်ႈသွင်ၸူဝ်ႈ ႁႂ်ႈၶဝ်ႈမၢၼ်ႇႁႂ်ႈၼႆႉ ဢမ်ႇပဵၼ်ၵူၼ်းဢေႃႈၶႃႈယဝ်ႉ။ ၶႃႈၶဝ်မိူဝ်းႁႃႉၼေႃႈ မၼ်းပဵၼ်ၵူၼ်းဢေႃႈၶႃႈ။ တေတၢႆမၼ်းမၼ်းႁႃႉ တၢႆႁဝ်း။ ဢႃႈ ဢီးလူၸႂ်ၵူၼ်းၼႆႉ ဢီးလူၸႂ်တႄႉၼႆႉ ၼႂ်းၽူင်းၵေႃႈမီးၼႆႉ လွၼ်ႉၵေႃႈတင်းတိုၵ်ႉလဵၵ်ႉၼႆႉ ဢႃႈ ႁႃသၢဝ် 7 ၶူပ်ႇဝႆႉၼႆႉ။ ဢႃႈ ဢီးလူၵႄႈၶႃႈတႄႉ ၶေႃးၶူမ်ၸႂ်လူင်ၼႆႉ။ ၵဝ်ၵေႃႈၶူမ်ဢိူဝ်ႈ သင်ႁဵတ်းႁိုဝ်လႃႇဢေႈ။ ယႃႇလႆႈဢေႈလႃႈ သြႃႇလူင်ဢေႈ။ မၼ်းလႆႈႁႃႉ ထၢတ်ႈၾႆးလႆႈတႅၵ်ႇဢဝ်ၶႃႈလူး။ တႅၵ်ႇထိုင်ယဝ်ႉႁႃႉ။ ႁႃတႅၵ်ႇဝႆႉၵေႃႈ ႁႃၵေႃႈမႃးၼၼ်ႉ ယိၼ်းမူတ်းတူၵ်းတူၵ်းတႅၵ်ႇတႅၵ်ႇ ဢေႈတႃႇမႃး။ ၵႄႈလၢႆးယၢင်ႇၼႃႇ။ ပေႃးထၢတ်ႈၾႆးမၼ်းတႅၵ်ႇၼႆ ၵူၼ်းၼႆႉ ဢမ်ႇယႃလႆႈဝႃႈ။ မၼ်းလႆႈႁႃႉလူင် မၼ်းဢမ်ႇၸၢင်ႈယႃႁႃႉ။ ဢဝ်လိၼ်ၵုပ်းဢဝ်ၵေႃႈ ဢမ်ႇလႆႈႁႃႉ။ မၼ်းၸၢင်ႈၵုပ်းႁႃႉ မၼ်းတႅၵ်ႇဢဝ်ႁႃႉလူး။ မၼ်းပူၼ်ႉလင်ႁႃႉ မဵဝ်းၼႆႉ ထၢတ်ႈၾႆးၼႆႉတႅၵ်ႇၼႆ။ မၼ်းလင်ႁႃႉ မၼ်းၸိူင်ႉၼႆတႅၵ်ႇဝႆႉယဝ်ႉႁႃႉ။ ပေႃးဢမ်ႇၸႂ်ႈသြႃႇတႄႉ ဢမ်ႇႁူႉၼေႃႈ။ ဢမ်ႇႁူႉႁႃႉ။ လိူတ်ႈမၼ်းၵေႃႈသုတ်ႇမူတ်းယဝ်ႉၶႃႈၼႃႇ။ တင်းလိူတ်ႈလႄႈတင်းႁႅင်လႃႇ ဢၼ်တုမ်ႉတိူဝ်ႉၵၼ်ၼႆႉ ဢၼ်သုတ်ႇလိူတ်ႈမၼ်း ပႄႉႁႅင်လႃႇၼၼ်ႉ။ မၼ်းပဵၼ်ယေႃးၵႃႇႁဝ်း ယေႃးၵႃႇၼႆႉ ႁၢမ်းၵျၢမ်းၼႆႉ လိူတ်ႈလႆႈသုတ်ႇၶႃႈဢေႃႈ။ ယေႃးၵႃႇၼႆႉ ပဵၼ်မဵဝ်းႁႅင်ၵွႆးၵွႆးဢၼ်ၼႆႉဢႃႈ။ ႁႆး 96 ၶႃႈဢေႃႈ။ ၼမ်ၼႃႇလူးၼေႃႈ၊ ၼမ်ၼႃႇလူး။ ႁႃး ပိူင်တိၵ်းတိၵ်း ၶႃႈမိူဝ်းႁႃႉၼေႃႈ။ မိူဝ်းၵေႃႈမိူဝ်းလႃႈ လႃႈၼေႃႈ ဢမ်ႇၸၢႆးႁိုဝ်။ ပေႃႈလူင်ဢိူၺ်း ပေႃႈလူင်ဢိူၺ်း ႁႃးပီႈၼွင်ႉ တေဢမ်ႇမီးမႄႈယဝ်ႉ ပေႃႈလူင်ဢိူၺ်း။ ပေႃႈလူင်ဢိူၺ်း ႁႃးမႄႈ ႁႃးပီႈၼွင်ႉ တေဢမ်ႇမီးမႄႈယဝ်ႉ ပေႃႈလူင်ဢိူၺ်း ပေႃႈလူင်ဢိူၺ်း ပေႃႈလူင်ဢိူၺ်း။ ၸိုင်ဝႃႈ မႄႈႁဝ်းတေတၢႆပႅတ်ႈႁႃးလႃႈ ပေႃႈလူင်ဢိူၺ်း ႁႃးဢမ်ႇမီးမႄႈယဝ်ႉ။ ယွၼ်းၼေႃႈ ဢၢႆႈဢိူၺ်း၊ ယွၼ်းၼေႃႈ လူင်ဝႃႈ လူင်ဝႃႈ ဢိူၺ်း ယွၼ်းၼေႃႈ။ ၵေႃႈ ၶေႃးၶူမ်ယွၼ်းၵႂႃႇ ပီႈၼွင်ႉၵႄႇ ယွၼ်းၼေႃႈ ဢၢႆႈဢိူၺ်း ယွၼ်းၼေႃႈ ၸၢႆးဢိူၺ်း ယွၼ်းၼေႃႈ ယွၼ်းၼေႃႈ ၸၢႆးဢိူၺ်း ၸၢႆးဢိူၺ်း ဢူႈသူၵေႃႈ မႃးလူး ပေႃးဝႃႈ ႁွင်ႉမႃးထၢမ်တူၺ်း လၢၼ်လွႆၵႄႇ ႁွင်ႉမႃးထၢမ်တူၺ်းလူး ပီႈၸိူင်းငိုၼ်းၶမ်း ၸိူင်ႉၼႆ ႁဵတ်းၸိူင်ႉႁိုဝ် ၸိူင်ႉႁိုဝ် ၵွႆးၵွႆး မီးတီႈၽႂ် ၵွႆးၵွႆး ၸိူင်ႉႁိုဝ်။ မၼ်းႁူႉတူဝ်ဢိတ်းၶႃႈယဝ်ႉ မၼ်းႁူႉတူဝ်ဢိတ်းၶႃႈယဝ်ႉ ထၢမ်တူၺ်းမၼ်းၶႃႈလူး ထၢမ်တူၺ်းမၼ်းၶႃႈလူး။ လၢၼ်ယိင်းဢႃႈ လၢၼ်ယိင်းဢိူၺ်း။ ဢေႃႈ။ ႁူႉတူဝ်ယူႇႁႃႉ။ ႁူႉဢိတ်းၶႃႈ မၢင်ၵမ်းၵေႃႈ မၢင်ၵမ်းၵေႃႈ ဢမ်ႇႁူႉၶႃႈ။ ငိုၼ်းၶမ်းၸိူဝ်းၼႆႉ မီးလၢႆၵွႆးၵွႆးလႃႇ။ ဢေႃႈ ၼႂ်းတိုၵ်ႉၼႂ်းထူင်ၸိူဝ်းၼၼ်ႉ ငိုၼ်းၶမ်းၵွႆးၵွႆးၶႃႈဢေႃႈ။ လီဢႃႈ ပဵၼ်ပုၼ်ႈသူ မီးလုၵ်ႈၵွႆးၵွႆး ဢမ်ႇၸႂ်ႈႁႃႉ။ ၸႂ်ႈဢေႃႈ။ တေတၢႆယဝ်ႉလူးၼႆႉ။ ပေႃႈဢိူၺ်း ပေႃႈလူင်ဢိူၺ်း မႄႈႁဝ်းတေႃႉၸႂ်ၶိုၼ်ႈလၢႆလၢႆၼေႃႈ ပေႃႈလူင်ၼေႃႈ။ ၸႂ်ႈဢိူဝ်ႈ ဢၢႆႈၸႂ်ႈဢိူဝ်ႈ မႂ်းဝႃႈ ၶိူဝ်းပီႈၼွင်ႉသွင်ၵေႃႉၵေႃႈ ဢွၼ်ၵၼ်ယူႇဢွၼ်သဝ်း။ ၵဝ်မွၵ်ႇမႄႈလိူၼ်သူမႃးလူး၊ မွၵ်ႇမႄႈလိူၼ်သူမႃးလူး တေဝႃႈႁိုဝ်။ လဵၼ်ႈ မႄႈလိူၼ်ဢိူၺ်း။ ယၢင်ႇႁူဝ် ၵမ်းၵမ်းႁွင်ႉၵဝ် ၸိုဝ်ႈၵဝ်ၵေႃႈႁၢင်ႈလီၼႆႉ။ ၵႃႈတီႈလုင်းၵႄႇၶႃႈဝႃႈ ၵႃႈတီႈပေႃႈလႆႈသမႃႇထိၶႃႈဝႃႈ မႃးဢေႃႈ။ ၵမ်းဢဵင်းၵေႃႈ တိုၵ်ႉဢဝ်ၸႂ်သဵင်ႈၵၢမ်ႇတႄႉတႄႉၵမ်းၼႆႉ ၶဝ်တူၺ်း ဢေႃႈ သဵင်ႈဢဝ်လႄႈ သဵင်ႈဢဝ်ၶႃႈၼႃႇ ၼႃႇ သဵင်ႈဢဝ်ၶႃႈၼႃႇ ပေႃႈလႆႈသမႃႇထိ။ သဵင်ႈဢဝ် ၸၢင်ႈႁႂ်ႈဝေးလႃး ဝႆႉၼၼ်ႉၵမ်းလူးၵွၼ်ႇလႄႈ ႁဝ်းထၢမ်တူၺ်းပီႈၸေး ၵႃႈၼႆႉလူးၵွၼ်ႇ။ ထၢမ်တူၺ်းလူး ၼွင်ႉၵႄႇ။ ၵွႆးဝႃႈ ပီႈၸေးဢၼ်မီးဝႆႉၸိူင်ႉၼႆၼႆႉ ၸွမ်းၼင်ႇဢၢႆႈၼၼ်ႉ ဢၼ်ၵႂႃႇႁဵတ်းၼႆႉ မၼ်းလၢတ်ႈၸိူင်ႉႁိုဝ်ၵွႆးၵွႆးၼႆ ႁဝ်းၶႃႈၶႂ်ႈထၢမ်တူၺ်း။ ၼၢင်းဢၼ်ၶႃႈ ၸႂ်ႈၶႃႈ ႁဝ်းၶႃႈၼႆႉ ၵူၼ်းၵႄႇၶႃႈ ပဵၼ်ၵူၼ်းထဝ်ႈၵူၼ်းၵႄႇ ပဵၼ်ၽူႈၵႄႇဝၢၼ်ႈၶႃႈလူး ၶႃႈၼႆႉ ႁဝ်းၶႃႈၼႆႉ မီးတႃႇဝုၼ်ႇၼႂ်းမူႇတိၼ်ၼႂ်းမိုဝ်းၶႃႈဢေႃႈ။ ၵွပ်ႈပိူဝ်ႈဝႃႈ မၼ်းၼၢဝ်ၼႆႉ မၼ်းၼၢဝ်မႃးႁိုင်ယဝ်ႉၼႆၵေႃႈ ၽႂ်ၵေႃႈဢမ်ႇလႆႈႁူႉႁေ သူၸဝ်ႈယႃၵၼ်ၵွႆးၵေႃႈ သမ်ႉၶႅၼ်းၼႆယဝ်ႉၼႆ။ မၼ်းတၢႆၵႂႃႇယဝ်ႉၼႆ ၵၼ်ႇတမွင်ႇၵျေႃႇၵႃႇၵႃႉၵေႃႈ သမ်ႉပႆႇမႃးၼႆ ငိုၼ်းၼႆႉ မၼ်းဝႃႈႁိုဝ်ဝႆႉ ၶမ်းမၼ်းဝႃႈႁိုဝ်ဝႆႉၼႆၶႃႈဢေႃႈ။ ဢၼ်ၼႆႉတႄႉ မၼ်းဝႃႈၶႃႈတႄႉၶႃႈၼႃႇၼေႃႈ။ မၼ်းဝႃႈ ၼႆဝႃႈ ငိုၼ်းၶမ်းၼႆႉ ႁဝ်းပၼ်သူသဵင်ႈသဵင်ႈယဝ်ႉ တင်းမူတ်းတင်းသဵင်ႈယဝ်ႉ ၼိူဝ်ႁိူၼ်းဢိၵ်ႇတႃႇလၢင်ႇၼႆႉတႄႉ ႁဵတ်းၶၼ် လွင်ႈႁဵတ်းလွင်ႈသၢင်ႈၵေႃႈ ပၼ်သူယဝ်ႉ။ ဢၼ်ပီႈၼၢင်းလူင်သူၼႆႉတႄႉၵေႃႈ ဢသၢၵ်ႈမၼ်းတႄႉ ႁိုဝ်ၵေႃႈ သုတ်းယဝ်ႉ ဢၼ်ၼႆႉ ဢမ်ႇသုတ်းမိူဝ်ႈၼႆႉၵေႃႈ သုတ်းမိူဝ်ႈၽုၵ်ႈ၊ ဢမ်ႇသုတ်းပီၼႆႉၵေႃႈ သုတ်းပီမႃး၊ ဢမ်ႇသုတ်းပီမႃး သုတ်းပီၼႃႈ မၼ်းၵေႃႈဝႃႈၼႆလႄႈ။ ပီၼႃႈဢမ်ႇသုတ်း ပီၼႃႈပုၼ်ႉ မၼ်းတေသုတ်းယူႇ ဝႃႈၼႆလႄႈ။ မၼ်းတၢႆမႃးမိူဝ်ႈလႂ်ၵေႃႈ ပဵၼ်သူပူႇယဝ်ႉ ဝႃႈၼႆ။ မိူဝ်ႈလဵဝ်မၼ်းၵေႃႈတၢႆဢေႃႈ ပဵၼ်ပုၼ်ႈၶႃႈၶဝ်လႄႈ ၵူႈႁဵတ်းၼႆ ၵွႆးၵွႆးၶႃႈဢေႃႈ။ ပုၼ်ႈမၼ်းတႄႉ မႅင်ႇဢဝ်ၶႃႈၼႃႈ ၽူဝ်လႆႈဢၢပ်ႈပၼ်ၶႃႈ မူတ်းမူတ်းၶႃႈဢေႃႈ။ ၼႆႉပဵၼ်ပုၼ်ႈမၼ်းမူတ်းမူတ်းၶႃႈဝႃႈ ပီႈလွႆ လုင်းလွႆသမႃႇထိ။ ၽူဝ်မၼ်းဢၢပ်ႈပၼ်ဢဵၼ်းၼႆႉ သဵင်ႈသဵင်ႈဢေႃႈၶႃႈဝႃႈၼႆ၊ ၽူဝ်ဢၢပ်ႈပၼ်ဢဵၼ်းၼႆႉ သဵင်ႈသဵင်ႈဢေႃႈၶႃႈဝႃႈၼႆ၊ ၽူဝ်ဢၢပ်ႈမူတ်းဢေႃႈၶႃႈဝႃႈ၊ ၽူဝ်ဢၢပ်ႈပၼ်ၼႆဢေႃႈၶႃႈဝႃႈ၊ ပုၼ်ႈၼၢင်းၼႆႉ မီးဢေႃႈၶႃႈဝႃႈၼႆ၊ ပုၼ်ႈၵေႃႉတၢႆၼႆႉ မီးဢေႃႈၶႃႈဝႃႈၼႆ။ ဢေႃႈ မႂ်းဝႃႈႁိုဝ်ၵေႃႈဢေႈ။ ဢေႃႈ မၼ်း ၶႃႈၸၢင်ႈဝႃႈႁိုဝ်ၶႃႈ။ ၽႂ်ႁဵတ်းပၼ်မႂ်းဝႆႉၵွႆးၵေႃႈ မႂ်းလၢတ်ႈတီႈၵဝ် လုင်းလွႆသမႃႇထိလူး။ ၽူဝ်ၶႃႈဢၢပ်ႈပၼ်ၶႃႈမူတ်းမူတ်းဢေႃႈ၊ ပေႃးဝႃႈမၼ်းတၢႆမိူဝ်ႈလႂ်ၵေႃႈ ဢၢပ်ႈပၼ်ၶႃႈမူတ်းၼၼ်ႉၼၼ်ႉဢေႃႈ။ ပေႃးတၢၼ်ႇၼၼ်ႉ သူပွင်ပိင်ႇၺႃႇၵၼ် ႁႂ်ႈမၼ်းတၢႆလႄႈ ဢၢပ်ႈပၼ်မႂ်းငိုၼ်းၶမ်းၼႆႁႃႉ။ ယူႇလၢႆဢမ်ႇယႃၼႆႉ ႁဵတ်းၼၼ်ႁႃႉ။ ဝၢင်ႇၶႃႈၼႃႇ ယႃမၼ်းတိုၼ်းၶႅၼ်းၶႃႈလူး။ ဢမ်ႇၶႅၼ်းၼႆ သူပၢင်းသြႃႇလၢႆၵေႃႉလႃႇ။ ပၢင်းမႃးတႃႇၵေႃႉၶႃႈဢေႃႈ။ လိပ်းၽူႈမူႇလၢႆ တၢႆၽူႈမေႃလဵဝ် ဢမ်ႇၸႂ်ႈႁႃႉ။ သူၼႆႉ ယူႇလူၺ်ႈၵၢၼ်သူင်ႇႁၵ်ႉၵၼ်မႃး ၵျၵ်ႉသီၸႃႉလူင်သူၼႆႉ။ ၵဝ်ၼႆႉပဵၼ်ၶိင်းသမႃႇထိဝၢၼ်ႈသူ မႂ်းဢမ်ႇႁူႉႁႃႉ။ ငိုၼ်းငိုၼ်းၶမ်းၶမ်း ၸိူဝ်းၼႆႉ ပဵၼ်ၶွင်ၽႂ်ၵေႃႈ မႂ်းဝႃႈၼႆ မၼ်းဢၢပ်ႈပၼ်မႂ်းၼႆ။ ဢၢႆႈဢေႇၵၼ်ႇတမွင်ႇၵျေႃႇၼႆႉ ၶႃႈလႃႇႁေယင်ဢႃႈ မႂ်းဝႃႈ။ ၵူၼ်းလွႆသိၼ်မၼ်းၵေႃႈ မိူဝ်ႈလဵဝ်ၸႃႉဝႃႈၼႆမႂ်း။ ဢီႇၼႆႉၼႆႉ ပဵၼ်ၸႃႇတိသထေးၼႆႉ ၵဵမ်ပၼ်ဢူႈပၼ်မႄႈၶဝ် ဝူၼ်ႉမႃး ၵဝ်ႁၼ်မႂ်း။ ပေႃးၵဝ်ၸႂ်လမ်မႃးၼႆ ၵဝ်ယၢမ်ႈၵေႃႈလႆႈ မႂ်းၼႆႉ မႂ်းႁူႉ။ မႂ်းမႃးၼႆႉ ပေႃးလႆႈသင်ဝႃႈ မႃး မႂ်းလႆႈသိၼ်ၵၼ်တိူဝ်ႉသိူဝ်ႈၵႂႃႇတူဝ်ႁိုဝ်။ မႂ်းဢဝ်ဢေႇၵၼ်ႇတမွင်ႇၵျေႃႇ ႁဵတ်းၽူဝ်မႂ်းမႃးၼႆႉ ၶႃႈလႃႇႁေသင်ဢႃႈ။ ဢေႇၵၼ်ႇတမွင်ႇၵျေႃႇၼႆႉ ဢဝ်ငိုၼ်းၵႂႃႇပၼ်မႂ်း ငိုၼ်းႁႃႈႁူၵ်းၸွႆႉၶႃႈ မႂ်းတေႁဵတ်းလႆႈၼွႆႉပိူၼ်ႈၼႆ မႂ်းဝႃႈ။ မႂ်းသမ်ႉဝႃႈ ႁဵတ်းၼၼ်ႁဵတ်းၼႆၼႆႉ ဢမ်ႇၶႂ်ႈလႃႇသင်မႂ်း။ ၵဝ်ပဵၼ်ၶိင်းၸေႇဝႃႇသူၼႆႉ ၵဝ်ပဵၼ်ၶိင်းပွတ်ႇသမႃႇထိသူၼႆႉ ၵဝ်ၵိၼ်ပဵတ်ႉၼႃႈၽၢၵ်ႇမႂ်း မႂ်းႁူႉ မႂ်းလုမ်ႈလွတ်ႈၵႂၢမ်းၸိူင်ႉၼႆမႂ်း။ ၵဝ်ၼႆႉႁဵတ်းၸွမ်း မၢၼ်ႇတၼ်ႇတြႃးမၼ်း ႁဵတ်းၸွမ်းသၽႃႇဝတြႃးမၼ်း။ ၵဝ်ပဵၼ်လုင်းသမႃႇထိဝၢၼ်ႈၼႆႉ မႂ်းႁူႉႁိုဝ်။ မႂ်းမႃးလႆႈမႃးငိုၼ်းလၢႆပႅတ်ႉ လႆႈမႃးၵႃႈႁိုဝ်။ ၶႃႈလႃႇသင်ဢႄႈ မႂ်းဝႃႈ ၵူၼ်းႁဵင်ပႆႇယွၵ်ႇၸိူင်ႉမႂ်းၼႆႉ ငိုၼ်းၶမ်းမီးၵႃႈႁိုဝ်ၵေႃႈ ဢၼ်ပၼ်မႂ်း။ ၼၼ်ႉတႄႉ ၶႃႈၸဝ်ႈႁူႉၶႃႈလႃႈ။ သုတ်းတီႈမၼ်းဝႃႈ ပေႃးဝႃႈမၼ်းတၢႆၵႂႃႇၼႆၵေႃႈ ပဵၼ်ပုၼ်ႈသူ တၢႆမိူဝ်ႈလႂ်ၵေႃႈ ပဵၼ်ပုၼ်ႈသူ တူဝ်ၵဝ်ႇမႄႈလူင်တၢႆၵႃႈမႄႈၼွႆႉ မၼ်းဝႃႈၼႆၶႃႈယိူင်း။ ၵဝ်ၶႃႈတေႁူႉၶႃႈလႃႈ။ ပေႃးဝႃႈမၼ်းတၢႆၼႆ ၶႃႈဝႃႈပဵၼ်ၶွင်ၶႃႈသဵင်ႈသဵင်ႈ ၶႃႈၵေႃႈဝႃႈၼႆၶႃႈၼေႃႈ။ သုတ်းတီႈမၼ်းလၢတ်ႈၸိူင်ႉၼႆၶႃႈလူး။ မၼ်းမီးၶဝ်ၶႃႈဢမ်ႇႁူႉၶႃႈယိူင်း။ ဢၵျွင်းလုၵ်ႈၵႃႈလႂ်မႃးဢဝ်ၼၢင်းၼႆႉၵေႃႈ ၶဝ်ၶႃႈဢမ်ႇႁူႉၶႃႈယိူင်း။ ဢၵျွင်းဝႃႈလုၵ်ႈၵႃႈလႂ်မႃးပဵၼ်ၽူဝ်ပဵၼ်ၼၢင်းမႃး ပႃႇတီႇၶႃႈဢမ်ႇႁူႉၶႃႈယိူင်း။ ဢၵျွင်းဝႃႈၶဝ်ပဵၼ်ၽူဝ်ပဵၼ်မေးၵၼ် ၶႃႈဢမ်ႇႁူႉၶႃႈယိူင်း။ ယူႇဝႃႈပဵၼ်ပီႈၸေးမၼ်းၵွႆးၵွႆးၶႃႈ။ ၶႃႈတေႁူႉၶႃႈ။ မႂ်းဢမ်ႇႁူႉ မႂ်းဢမ်ႇထၢမ်မႂ်းလႃႇဢီႈ။ ဢမ်ႇႁူႉၼႆ လီထၢမ်ဢိူဝ်ႈ။ ၵူၼ်းၼႂ်းဝၢၼ်ႈၼႂ်းၼႃးၼႆႉ ၸွင်ႇမီးသူၵွႆးႁႃႉ ၼမ်လၵ်းမႂ်းဝႃႈ။ ၵဝ်ၶႂ်ႈၵိၼ်ၼႆႉ ၵဝ်ဝႃႈဢမ်ႇၸႂ်ႈမႂ်း။ ႁႅၼ်း တေလႆႈႁႅၼ်းပၼ်မၼ်း ၼမ်ၼမ်ပႃးပႃးလႃးလႃး။ ဢုၵ်ႉၸႃႇပိတ်ႉၸေး ပေႃႈမႄႈပိူၼ်ႈႁဵတ်းဝႆႉလူးၼႆႉ မၢၵ်ႇတႃၶိင်းသထေးထဝ်ႈႁဵတ်းဝႆႉလူး မၢၵ်ႇတႃၼၢႆးသထေးထဝ်ႈႁဵတ်းဝႆႉလူးၼႆႉ ၼၢင်းမႄႈဝႃႈတီႈၼႆႈ ၵႆႉၵႃႈႁိုဝ်ၼႆႉ ဢသၢၵ်ႈၵေႃႈယင်းတိုၵ်ႉလဵင်ႉလူးၼႆႉ တၢင်ႇၵေႃႈယႂ်ႇသင်ၼႆႉ ၸဵမ်ၸႃးတူၺ်းလူး ဢသၢၵ်ႈ 17 ၼႆႉ ဢဝ်ၽူဝ်လႆႈ 8 ပီၼႆႉ မၼ်းလႆႈ 25 ၵွႆးႁိုဝ်ၼႆ၊ လႆႈ 25 မီးလုၵ်ႈ 7 ပီၵွႆးၼႆ၊ ၸိူၼ်းတႄႉလီလီလူး။ မႅၼ်ႈ 30 ပၢႆၵွႆးႁိုဝ်ၼႆ မႃးတၢႆၼႆ။ သူလႆႈပွင်ပိင်ႇၺႃႇၵၼ် ၶႂ်ႈႁႂ်ႈမၼ်းတၢႆလႄႈ သူႁဵတ်းသုင်ႇၶယႃႇၼႆမႃး သႃႇၶီႇမႃႇဢဝ်မႃးယႃႇၼႆ မဵဝ်းမၼ်းတၢႆ။ ဝႃႈလႄႈ ဝႃႈၼွင်ႉၵႄႇၵႂႃႇယူႇၵၢင်ၸၢၼ်း ႁွင်ႉပီႈပႃႈႁွင်ႇၼွင်ႉပႃႈၸၢၼ်းမႃးလႄႈ သူတေမၼ်းတၢႆယဝ်ႉၼႃႇ တေႁိုဝ်လႃႇၼႆၵေႃႈ။